ၵၢၼ်လိူၵ်ႈႁူဝ်ပဝ်ႈ ၸဝ်ႈၼၢႆး ပေႃႈလဵင်ႉမႄႈလဵင်ႉ ထွမ်ႇတၢင်းၼႆႉၶႃႈ။ ၼူၵ်ႉ တေႁဵတ်းႁင်း ယင်းတူၺ်းတူၼ်ႈမႆႉၵိင်ႇမႆႉ၊ ၵူၼ်း တေႁႃသြႃႇ တေႁႃပေႃႈလဵင်ႉမႄႈလဵင်ႉ သေၵေႃႉၵေႃႉၼႆႉ ၵေႃႈလူဝ်ႇတူၺ်း ၶုၼထမ်း ၸရိယထမ်း ၼမ်ႉၸႂ် ၸွမ်းၼႆႉ ႁဝ်းၵေႃႈလူဝ်ႇလႆႈတူၺ်းၼႃႇ။ ၵႃႈပီႇၵျၢမ်းတူၺ်းလၵ်ႉၶၼႃႇၵူၼ်းၼႆႉ ၵၢၼ်တူၺ်းငူဝ်ႇႁဵင်ႉၼၼ်ႉၼႃႇ မီးလွင်ႈယွႆႈယႅမ်ႈတင်းၼမ်။ ၵူၺ်းပေႃးတေတူၺ်းၼႃႈတႃ တႃႇလိူၵ်ႈၸႂ်ႉၵူၼ်းၸဵမ်ငဝ်ႈငဝ်ႈၼႃႇ မီးပၵ်းပိူင်ၵၢၼ်တွၵ်ႇသွၼ်ႇထတ်းသၢင်ၸိူင်ႉၼႆၶႃႈ။ ၽူႈတီႈမီးတြႃးၽဵင်ႇပဵင်းၼႆႉၼႃႇ ၼႃႈတေဢိမ်ႇ မီးၼိူဝ်ႉ ၼႃႈယႂ်ႇၼႃႇ ပၼ်ၽွၼ်းလီလႄႈ တၢမ်ႇပိုင်ႈဢိင်ၼိူဝ်လွင်ႈမၢၼ်ႇမႅၼ်ႈ ပဵၼ်ငဝ်ႈ ပဵၼ်ပၵ်းပိူင်ၶႃႈ။ ပေႃးတေႁႃၵူၼ်းဢၼ်မီးတြႃးၽဵင်ႇပဵင်းၼႆႉ ႁဝ်းလူဝ်ႇႁႃၵူၼ်းဢၼ်ၼႃႈဢိမ်ႇ မီးၼိူဝ်ႉ ၼႃႈယႂ်ႇ။ ၵူၼ်းမဵဝ်းၼႆႉၼႆႉ ပိုင်ႈဢိင်လႆႈ မီးလွင်ႈတြႃးၽဵင်ႇပဵင်း။ ၵမ်းၼႆႉသိုပ်ႇမႃး ၽူႈတီႈမီးဢၶတိ ဝူၼ်ႉဢမ်ႇလီတီႈပိူၼ်ႈ၊ ၽႂ်ၵေႃႈယဝ်ႉ ႁဵတ်းလီတၢၼ်ႇလႂ်ၵေႃႈယဝ်ႉ မၼ်းတိုၼ်းဝူၼ်ႉလီတီႈပိူၼ်ႈ။ ၵူၼ်းမဵဝ်းၼႆႉ လၵ်ႉၶၼႃႇၶဝ်တေပဵၼ် ၼႃႈလႅမ်လႅမ်ၶႃႈ လႅမ်ၸူဝ်ႈလူဝ်ႈ ၼႃႈလႅမ် ၵွင်းၶူႈၼင်လႅမ်ၼႃႇ ယဝ်ႉၵေႃႈ ၼႃႈလႅမ်ဢွင်ႇႁိုဝ် ၵွင်းၶူႈၼင်လႅမ်။ ၵမ်းၼႆႉ ၵၢင်းၼႆႉ မၢင်မၢင် လႅမ်လဵၵ်ႉလဵၵ်ႉ ၶႂ်ႈဝႃႈလႄႈ ၵွင်းၶူႈၼင်လႅမ် ၼႃႈလႅမ် ၵၢင်းလႅမ် ယဝ်ႉၵေႃႈ မၢင်မၢင်ႁႂ်ႈလဵၵ်ႉလဵၵ်ႉ မဵဝ်းၼႆႉၼႆႉ ပဵၼ်ၵူၼ်းတီႈ ၵမ်ႈပႃႈၼမ်ဢႃႉ ဝူၼ်ႉဢမ်ႇလီတီႈပိူၼ်ႈ။ ၽႂ်ပိူၼ်ႈၶႂ်ႈလီတေႃႇ မီးၼမ်ႉၸႂ်တေႃႇတၢၼ်ႇလႂ်ၵေႃႈယဝ်ႉ ၵူၼ်းမဵဝ်းၼႆႉၼႆႉ ပိူၼ်ႈႁွင်ႉ ၽူႈမီးဢၶတိ ယူႇသေႇသေႇဢႃႉ ၼႃႇ ဝႄႈလႆႈဝႄႈ။ သိုပ်ႇမႃး ၽူႈမီးၸႂ်လၢပ်ႇမၢၵ်ႈလေႃးၽ ၶႂ်ႈလႆႈၵူႈမဵဝ်း ၶႂ်ႈလႆႈၵူႈမဵဝ်း။ ၵူၼ်းမဵဝ်းၼႆႉ ပဵၼ်ႁိုဝ်လႃႇၼႆ ဢၼ်ၵႃႈဝႃႈ ၶႂ်ႈလႆႈၵူႈမဵဝ်း မၼ်းၶႂ်ႈလႆႈၵူႈမဵဝ်းဢႃႉ ဢမ်ႇႁူႉတေဝႃႈႁိုဝ်ထႅင်ႈဢႃႉၼႃႇ။ ၶွင်ၽႂ်ဢမ်ႇႁူႉ မၼ်းၵႂၢမ်း ဢမ်ႇသူၼ်ၸႂ် မၼ်းဢဝ်မူတ်း ဢၼ်ၶႂ်ႈလႆႈမူတ်းဢႃႉ။ ၵူၼ်းမဵဝ်းၼႆႉၼႆႉ တႃတေဢွႆႇဢွႆႇဝႆႉ တႃဢွႆႇဢွႆႇ ပဵၼ်ၸိူင်ႉႁိုဝ် ဢမ်ႇၸႂ်ႈတႃပသၢင်ႇၵၼ်ၼႃႇ တႃဢွႆႇဢွႆႇၼႃႇ ယိူင်ႈဢႃႉ တိုၼ်းယိူင်ႈၶႃႈ တႃဢွႆႇဢွႆႇၼႃႇ။ ယဝ်ႉၵေႃႈ သွင်ႇႁိူဝ်ႈဝႆႉၼႃႇ ပိူၼ်ႈႁွင်ႉဝႃႈ သွင်ႇႁိူဝ်ႈ မိူၼ်ၵႅဝ်ႈမရၵုတ်ႉ မႁႃၼိၼ်းလူင်ၼႃႇ ပိူၼ်ႈႁွင်ႉတႃဢွႆႇဢွႆႇ သွင်ႇႁိူဝ်ႈ။ ပေႃးပဵၼ်ၵူၼ်းလဵၼ်ႈ မၢၵ်ႇပလုင်းၼႆႉ ပိတ်ႉမၢၵ်ႇၼင်ၼႆႉ ႁႂ်ႈတူၺ်းမၢၵ်ႇတႃၶွင်ၼေႇမႃႇ ၼေႇမႃႇ မၢၵ်ႇတႃၶွင်ၼေႇမႃႇၼႆႉ ၶဝ်ႈၶၢႆၼႂ်းၵမ်းလဵဝ် ၼေႇမႃႇ ဢၼ်ယူႇတေႃႈလဵဝ်ၼႆႉ ဢၼ်ယူႇထိမ်းၶွင် ပႃႇရိသႅၼ်ႇၵျႃႇမႅၼ်ႇ ဢၼ်ဝႃႈဢႃႈ ၼၼ်ႉၼႃႇ ၵႂၢမ်းႁဝ်းၵေႃႈဢမ်ႇပီႈၵၼ်ၼေႃႈ ၼၼ်ႉၼႃႇ တႃဢွႆႇသွင်ႇႁိူဝ်ႈ ပဵၼ်ငဝ်းဝႆႉၵမ်းလဵဝ်ၼႃႇ သွင်ႇဝႆႉၵမ်းလဵဝ်။ ဢဝ်ငၢႆႈငၢႆႈဢႃႈ ၵူဝ်ဢမ်ႇပွင်ႇၸႂ် ၵူၼ်းမီးၸႂ်လၢပ်ႇမၢၵ်ႈလေႃးၽ ၶႂ်ႈလႆႈၵူႈမဵဝ်းၶွင်ပိူၼ်ႈၼႆႉ တူၺ်းဢဝ်ၵူၼ်းၸႂ်ၼမ်ၼၼ်ႉလႄႈ ဢၼ်ပိူၼ်ႈႁွင်ႉဝႃႈ ၵူၼ်းၸဝ်ႈၸူႉ ၵူၼ်းၸဝ်ႈၸူႉ ၵူၼ်းၸႂ်ၼမ်ၼႃႇ ၶဝ်ႈလၵ်ႉၶၼႃႇၼႆႉၵမ်းလဵဝ် မၢၵ်ႇတႃၶဝ်။ ဢဝ်လႃႈ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။